ပီႈၸၢႆးၶဝ်ဢိူၺ်း ၸွင်ႇပီႈၸၢႆးၶဝ်ႁူႉၶႃႈႁိုဝ် ဝႃႈၼၢင်းယိင်းႁဝ်းၼႆႉ တႄႇၼႃႈႁိူၼ်းၸွမ်းပီႈၸၢႆးၶဝ် ယွၼ်ႉပိူဝ်ႈသင်ၼႆ။ ယွၼ်ႉပိူဝ်ႈဝႃႈ ပီႈၸၢႆးၶဝ်ႁၢင်ႈလီၼႃႇၵေႃႈဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ ပီႈၸၢႆးၶဝ်မီးငိုၼ်းၶမ်းၼႃႇၼႆၵေႃႈဢမ်ႇၸႂ်ႈၶႃႈ။ ဢေႃႈၶႃႈ ပီႈၸၢႆးၶဝ် တွင်းဝႆႉလီလီၶႃႈၼႃႈ။ ၶဝ်ၶႂ်ႈမီးၼႃႈႁိူၼ်းဢၼ်မီးလွင်ႈႁူမ်ႇလူမ်ႈလႄႈ ပၼ်လွင်ႈဢုၼ်ႇၸႂ်ၶဝ် မိူဝ်ႈၶဝ်တူၵ်းသုမ်း လႄႈ ၶဝ်ဢမ်ႇယူႇလီၸိူဝ်းၼၼ်ႉၵူၺ်းၶႃႈဢေႃႈ။ ဢေႃႈၶႃႈ လၢၼ်ႉမွၵ်ႇၸမ်ၶမ်းသႃႇ ၸိုဝ်ႈၸမ်ၶမ်းသႃႇၼႆၶႃႈၼေႃႈ။ ၶၢႆၵႅဝ်ႈသႅင်ငိုၼ်းၶမ်းဝႆႉ ၶၢႆၶမ်းတူႉၶမ်းပွမ်ဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁွႆႈၶႂ်ႈတိုဝ်း လႆႈၸႂ်ၶိူင်ႈႁွႆႈတၢင်းတိုဝ်းၼႆၵေႃႈ ယႃႇလိုမ်းပၼ်ႁႅင်း လၢၼ်ႉမွၵ်ႇၸမ်ၶမ်းသႃႇၼႆၶႃႈၼေႃႈ။ ၸိုဝ်ႈၽဵတ်ႉၵေႃႈ ၸိုဝ်ႈႁွင်ႉဝႃႈ ၸမ်ၶမ်းသႃႇၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉထၢမ်မႃး ၼႂ်းၶေႃႈၵႂၢမ်းလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၽႂ်တီႈၶႂ်ႈႁဵတ်းၵၢၼ်ဢွၼ်ႊလၢႆႊ ယဝ်ႉၵေႃႈ ဢမ်ႇမီးတိုဝ်ႉတၢင်း တွၼ်ႈဢမ်ႇမီးၶၢဝ်းယၢမ်းတွၼ်ႈတႃႇတေၸတ်းသူင်ႇႁင်းၵူၺ်း ယဝ်ႉၵေႃႈ ဢမ်ႇၶႂ်ႈသတွၵ်ႉၶွင် ဝႃႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တၢင်းလၢၼ်ႉမွၵ်ႇၸမ်ၶမ်းသႃႇ ၶၢႆၵႅဝ်ႈသႅင်ငိုၼ်းၶမ်း ၶမ်းတူႉၶမ်းပွမ်ၼႆၶႃႈၼေႃႈ။ ပၼ်တိုဝ်ႉတၢင်းႁပ်ႉတူဝ်တႅၼ်း ၶၢႆၼိူဝ်ဢွၼ်ႊလၢႆႊ ႁႃလၢႆးလႆႈထႅင်ႈတၢင်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈၵဵဝ်ႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းပၼ်ႁႅင်းလႄႈတိတ်းတၢမ်း ယဝ်ႉၵေႃႈ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ၶေႃႈၵႂၢမ်းလွၼ်ႉမွၼ်း ဢၼ်တီႈဢၢၼ်ႇမႃးမိူဝ်ႈၵႆႈၼႆႉၵေႃႈ ဢၢၼ်ႇမႃးတီႈၸဝ်ႈဝၼ်းလီၶႃႈ။ မႂ်ႇသုင်ၶႃႈ။